လႄႈ ထႃႇသွင်ၵေႃႉပီႈၼွင်ႉလူး မီးလႂ် မီးၼႂ်းႁွင်ႈႁိမ်းလႅၼ်ႁူဝ်ႉၼၼ်ႉဢိူဝ်ႈ။ ဢေႃႈ ဢေႃႈ မႄႈၵႂႃႇတူၺ်းၶႃပီႈၼွင်ႉလႄႈ ၶႃႈတေၵႂႃႇတူၺ်းမႄႈၶဝ် ၼႆသေ ၸၢႆးသၢင်ႇထုၼ်းဝႃႈၼၼ်ယဝ်ႉသေ ဢႅၼ်ႇၵႂႃႇၸူးမေးမၼ်းၵမ်းလဵဝ်ယဝ်ႉ။ ၼၢႆးမူၼ်းဢၢင်ႈသီးမၼ်းယူႇၼႆသေတႃႉၵေႃႈ ဢမ်ႇတၼ်းသီး ၽွင်းမိူဝ်ႈသၢင်ႇထုၼ်းၽႅဝ်ၵႂႃႇႁိမ်းၼၢင်းၼူၼ်းသေ ၵႂႃႇႁွပ်ႇၼၢင်းၼူၼ်းယူႇၼၼ်ႉ မၢၵ်ႇလူင်မႃးတူၵ်းသႂ်ႇႁိမ်းၶႃသွင်ၵေႃႉလႄႈ သၢင်ႇထုၼ်းၵေႃႈတိူဝ်ႉမၢၵ်ႇလူင်သေ တၢႆထၢင်ႇတီႈၵႂႃႇၵမ်းလဵဝ်ယဝ်ႉ။ ၼၢႆးမူၼ်းၵေႃႈႁွင်ႉႁႆႈဝႃႈ သၢင်ႇထုၼ်း ၼႆသေ ၸဵတ်ႉၼမ်ႉတႃမၼ်းၼႂ်းၵႄႈမၢၵ်ႇၵွင်ႈ ၵႄႈဢၢႆယၢမ်းယူႇႁဵတ်းၼၼ်။ လႆႈငိၼ်းသဵင်ႁွင်ႉလၢၼ်မၼ်းလႄႈ မၼ်းၸင်ႇၼႅတ်ႈမူပ်ႇမူပ်ႇၵၢၼ်းၵၢၼ်းသေ မႃးၸူးလၢၼ်မၼ်းယဝ်ႉ။ လႆႈမႃးႁၼ်လၢၼ်မၼ်းၵေႃႉၼိုင်ႈၵူၺ်းယဝ်ႉလႄႈ ၸၢႆးၼွင်ႉ ပီႈဢၢႆမႂ်းၵႂႃႇလႂ်။ ၸၢႆးၼွင်ႉႁႆႈသေ ၸီႉၼႄတၢင်းဢၼ်ၸၢႆးၸၢႆးလႅၼ်ႈပၢႆႈၵႂႃႇၼၼ်ႉယဝ်ႉ။ သဵင်ၵွင်ႈသဵင်မၢၵ်ႇ တူၵ်းမႃးႁိမ်းၶႃၼၢႆးလၢၼ်လႄႈ ၼၢႆးမူၼ်း ၸင်ႇၵႂႃႇၵွတ်ႇဢဝ်ၸၢႆးၼွင်ႉသေ ပႅပ်ႉတပ်းလိၼ်ဝႆႉယဝ်ႉ။ တၢင်းဢၼ်ၸၢႆးၸၢႆးလႅၼ်ႈၵႂႃႇၼၼ်ႉၵေႃႈ မၢၵ်ႇလူင်တူၵ်းသႂ်ႇ တႅၵ်ႇယူႇပိုင်ႈပိုင်ႈပၢင်ႈပၢင်ႈ သဵင်ၵွင်ႈသဵင်မၢၵ်ႇ ပိုင်ႈပိုင်ႈပၢင်ႈပၢင်ႈယဝ်ႉ။ သဵင်ၵွင်ႈသဵင်မၢၵ်ႇ ထၢတ်ႇၵႂႃႇၵမ်းၼိုင်ႈလႄႈ ၼၢႆးမူၼ်းၸင်ႇႁွပ်ႇဢဝ်လၢၼ်မၼ်း လႅၼ်ႈၵႂႃႇပၢႆႈတဵတ်ႇၼွၵ်ႈဝၢၼ်ႈယဝ်ႉ။ ၼႂ်းဝၢၼ်ႈတႄႉ ၾႆးလုၵ်ႉမႆႈႁုၼ်ႉႁုၼ်ႉယူႇၵေႃႈ ဢမ်ႇမီးၵူၼ်းၶႄၾႆး။ ဝၢႆးသေၼၼ်ႉ သဵင်ၵွင်ႈသဵင်မၢၵ်ႇ ၶိုၼ်းမေႃးမႃးထႅင်ႈၵမ်းၼိုင်ႈသေ ၽွင်းၼႃႈမိူင်းလႅင်းပၢင်ႇမႃးၼၼ်ႉ သဵင်ၵွင်ႈသဵင်မၢၵ်ႇၵေႃႈ ၸဵတ်ႇယဵၼ်ၵႂႃႇယဝ်ႉ။ ၵူၼ်းဝၢၼ်ႈၵူၼ်းသူၼ်ၶဝ်ၵေႃႈ ၵဝ်ၵဝ်မႂ်းမႂ်း ၶိုၼ်းဢွၼ်ၵၼ် ဝႆႉသတိသေ ၶဝ်ႈမႃးၼႂ်းဝၢၼ်ႈ မႃးၸူးႁိူၼ်းၽႂ်ႁိူၼ်းမၼ်း မႃးႁႃပီႈႁႃၼွင်ႉၽႂ်မၼ်းယူႇ။ ၵေႃႉတၢႆၵေႃႈတၢႆ ၵေႃႉဢၼ်ႁႆႈၵေႃႈႁႆႈသေ ဝၢၼ်ႈၼႃးၶေႃဢွၼ်ႇၼႆႉ လႆႈၶၢမ်ႇတၢမ်ႇသိုၵ်း ဝၢႆးတေႃးၵၼ် တၢင်တေးၼႃးၼႆယဝ်ႉ။ ၼၢႆးမူၼ်းၵေႃႈ ႁွပ်ႇဢဝ်လၢၼ်ဢွၼ်ႇမၼ်းသေ ၶဝ်ႈမႃးၼႂ်းဝၢၼ်ႈ။ မၼ်းၽႅဝ်မႃးႁိမ်းသၢင်ႇထုၼ်းလႄႈ ဢေးၼူၼ်း ဢၼ်တၢႆၸွမ်းၵၼ်ဝႆႉၼၼ်ႉသေ ၼၢႆးမူၼ်းပဵၼ်ဢၼ်ႁႆႈမႆႈလိူတ်ႇယူႇ။ ၸၢႆးၼွင်ႉႁၼ်ၼၢႆးၶဝ်ႁႆႈလႄႈ မၼ်းၸၢႆးၵေႃႈႁႆႈၸွမ်းၼၢႆးၶဝ်ယူႇ။ မၼ်းၸၢႆးၵႂႃႇယိပ်းၶႅၼ်မႄႈမၼ်းသေ ၸၼ်ၶဝ်ႇႁွင်ႉဝႃႈ မႄႈ မႄႈ ၼႆယူႇသေတႃႉၵေႃႈ မႄႈၶဝ်ဢမ်ႇၸၢင်ႈတူၺ်းမၼ်းၶိုၼ်းယဝ်ႉ။ ၼၢႆးၶဝ်ၸင်ႇႁႆႈသေ မႃးၵွတ်ႇဢဝ်မၼ်းၸၢႆး သႂ်ႇဝႆႉၼႂ်းဢူၵ်း ၵႅၼ်ႇၵႅၼ်ႇယူႇ။ ၸၢႆးၼွင်ႉဢိူၺ်း ၼၢႆးၶဝ်ၸင်ႇဝႃႈ ၸၢႆးၼွင်ႉဢိူၺ်း ႁဝ်းၼၢႆးလႃႇ ပႄႉမႃးၵၢမ်ႇႁၢႆႉလႃႇၼႆႉဝႃႈ တင်းႁႆႈတင်းလၢတ်ႈသေ ဢူႈမႄႈသူတၢႆပႅတ်ႈမႂ်းယဝ်ႉဢိူဝ်ႈ ၸၢႆး ၼႆယူႇ။ မႂ်းတေၵႂႃႇႁႃႁွင်ႉၽႂ်ဝႃႈ ဢူႈမႄႈ ၼႆယဝ်ႉလႃႇ။ ၵူၼ်းဝၢၼ်ႈၶဝ်ၵေႃႈ ဢွၼ်ၵၼ်မႃးၸွၼ်ဢေးလူ ၸၢႆးၼွင်ႉၶႃၼၢႆးလၢၼ်။ ၸၢႆးၼွင်ႉၵေႃႈ ႁွင်ႉႁႆႈသေ ၶိုၼ်းၵႂႃႇၵွတ်ႇပေႃႈမႄႈမၼ်း ဢၼ်တၢႆဝႆႉ ဢမ်ႇတူင်ႉဢမ်ႇၼိုင်ၼၼ်ႉယူႇ။ မႄႈ မႄႈ ႁႆႈသေ ၵွတ်ႇႁႃပေႃႈမႄႈမၼ်း ယွၼ်ႉပိူဝ်ႈမၼ်းဢဝ်ၽႃႇမိုဝ်းမၼ်း ငူပ်ႉသႂ်ႇၼိူဝ်ၼႃႈဢူၵ်းမႄႈၶဝ်လႄႈ ၽႃႇမိုဝ်းမၼ်းၸၢႆး ၼုၵ်ႉလိူတ်ႈမႄႈၶဝ်ယဝ်ႉ။ မၼ်းၵႂႃႇ လူပ်ႉလူပ်ႉၵမ်းၵမ်း ပေႃႈမႄႈၶဝ်လႄႈ ၸွမ်းၶႅၼ်ၸွမ်းမိုဝ်းမၼ်းၸၢႆးၵေႃႈ ၼုၵ်ႉလိူတ်ႈပေႃႈမႄႈမၼ်းယဝ်ႉ။ ၶွင်ဢွၼ်ႇဢၼ်မႄႈၶဝ်သိုဝ်ႉဢၼ်ၼၼ်ႉၵေႃႈ မၼ်းဢဝ်သႂ်ႇၼႂ်းထူင်ပီႈဢၢႆမၼ်းသေ ပႃးႁွႆႈၶေႃးမၼ်းၸၢႆးဝႆႉလႄႈ ထူင်ၶၢဝ်ဢွၼ်ႇၼၼ်ႉၵေႃႈ ၼုၵ်ႉလိူတ်ႈၵႂႃႇၵမ်ႈၽွင်ႈယဝ်ႉ။ ၼၢႆးမူၼ်းၸင်ႇၶုၵ်းၸႂ်လႆႈလၢၼ်မၼ်းထႅင်ႈၵေႃႉၼိုင်ႈလႄႈ ၼႅတ်ႈလၢတ်ႈၵူၼ်းဝၢၼ်ႈၶဝ် ႁႂ်ႈၸွႆႈၵၼ်ႁႃပၼ်လၢၼ်မၼ်း။ ၽိူဝ်ႇမိူဝ်းတူၺ်းတႃႈလၢင်ႈႁိူၼ်းၵေႃႈ ၾႆးမႆႈ ၾႆးမႆႈပဵၼ်ၽွင်တဝ်ႈမူတ်းယဝ်ႉလႄႈ ႁိူၼ်းၼႂ်းဝၢၼ်ႈၵမ်ႈၼမ်ၼမ် ၾႆးမႆႈလႄႈ ပဵၼ်ၽွင်တဝ်ႈၵႂႃႇၼင်ႇၵဝ်ႇယဝ်ႉ။ ၵူၼ်းဝၢၼ်ႈၵမ်ႈၽွင်ႈၵေႃႈ ၺႃးမၢၵ်ႇၵွင်ႈသေတၢႆ ၵမ်ႈၽွင်ႈၵေႃႈ ၾႆးမႆႈသေတၢႆလႄႈ ၽႂ်ႁၢႆၽႂ်တၢႆၼႆၵေႃႈ ၵေႃႈဢမ်ႇႁူႉလႆႈယဝ်ႉ။ ဢၼ်ႁူႉတႄႉ ၺႃးတၢမ်ႇသိုၵ်းသေ ၾႆးဢၼ်ပႆႇမွတ်ႇလႆႈၼၼ်ႉတႄႉ ပဵၼ်ၾႆးဢၼ်မႆႈတီႈၼႂ်းဢူၵ်းမၢၵ်ႇႁူဝ်ၸႂ်ၼၼ်ႉယဝ်ႉ။ ၸၢႆးၵေႃႉၼိုင်ႈ တၢႆႁိုဝ်ႁၢႆႁိုဝ်ၼႆၵေႃႈ ၼၢႆးမူၼ်းဢမ်ႇလႆႈႁူႉထိုင်လႄႈ ပဵၼ်ၾႆးၼိုင်ႈ လုၵ်ႉႁိုၼ်ႇႁိုၼ်ႇ ၼႂ်းၵႄႈဢူၵ်းမၢၵ်ႇႁူဝ်ၸႂ်ၼၢႆးမူၼ်းယူႇ။ ၼႂ်းဝၢၼ်ႈၼၼ်ႉ ပေႃးငိၼ်းဝႃႈ လုၵ်ႈဢွၼ်ႇတိူဝ်ႉမၢၵ်ႇၵွင်ႈလႄႈ တၢႆတီႈလႂ်ၵေႃႈ ၼၢႆးမူၼ်း ပဵၼ်လၢၼ်မၼ်းလႄႈ ၼႅတ်ႈၵႂႃႇတူၺ်း ပေႃးဢမ်ႇႁူႉႁိူဝ်ႉယဝ်ႉ တီႈလႂ်ၾႆးမႆႈ ပႃးၵူၼ်းၼႆၵေႃႈ မၼ်းၵႂႃႇၸွမ်းတူၺ်း တၢမ်တူၺ်းလႄႈသေတႃႉ ၵေႃႈပဵၼ်ၽႂ်တၢႆ ၽႂ်ႁၢႆၼႆၵေႃႈ ၵေႃႈဢမ်ႇပႆႇႁူႉထိုင်လႆႈလႄႈ ၵေႃႉဢၼ်တၢႆၼၼ်ႉ သုမ်းၸၢတ်ႈလၢႆလၢႆသေ တၢႆၵႂႃႇသေတႃႉၵေႃႈ ၵေႃႉဢၼ်ၵိုတ်းဝႆႉၼႆႉ ပဵၼ်ဝႆႉၵၢၼ်လူင်ဢၼ်ၼိုင်ႈယဝ်ႉ။ ၵူၼ်းဝၢၼ်ႈၶဝ် ၸွႆႈၵၼ်ဢဝ်ပုၼ်ႈၽွၼ်းသေ ၽင်ပၼ်ၵူၼ်း ၵူၼ်းဢၼ်လူႉတၢႆၵႂႃႇၸိူဝ်းၼၼ်ႉ သဵင်ႈသဵင်ႈယဝ်ႉ။ ၼမ်ႉတႃပီႈၼွင်ႉဢူႈမႄႈၽႂ်မၼ်း ဢၼ်လႆတူၵ်းယူႇၼၼ်ႉ ဢမ်ႇမႃးၽူတ်းပၼ်လႆႈ ၸႂ်မႆႈၸႂ်လိူတ်ႇ ႁႂ်ႈပေႃးယဵၼ်လႆႈ။ 2-3 ဝၼ်းၼၼ်ႉ ၼၢႆးမူၼ်းၵေႃႉၼိုင်ႈတႄႉ ၵုမ်ႇထၢမ်ၶၢဝ်ႇထၢမ်ငၢဝ်း လၢၼ်မၼ်းၸွမ်းဝၢၼ်ႈႁိမ်းႁွမ်းၸိူဝ်းၼၼ်ႉ တီႈၼိုင်ႈယဝ်ႉတီႈၼိုင်ႈသေတႃႉၵေႃႈ ၽႂ်ၵေႃႈဢမ်ႇႁူႉဢမ်ႇႁၼ်လွင်ႈလၢၼ်မၼ်း။ ဝၢႆးသေႁႅၼ်းသွမ်းတၢင်တူဝ်ပၼ် သၢင်ႇထုၼ်းလႄႈ ၼၢင်းၼူၼ်းယဝ်ႉ ၼၢႆးမူၼ်းပဵၼ်လွင်ႈ ၸႂ်ဢမ်ႇလီတႄႉတႄႉ ၶီႇၶီႇငဝ်ငဝ်ဝႆႉတီႈၼႂ်းၸႂ်မၼ်း မွင်ၸႂ်မွင်ၶေႃး သမ်ႉပေႃးဢမ်ႇမီးတီႈလၢတ်ႈယဝ်ႉလႄႈ တၢမ်ႇသိုၵ်းႁၢႆႉဢၼ်မႃးပၢႆႉသႂ်ႇၶဝ်ၼၢႆးလၢၼ်ၼၼ်ႉၵေႃႈ မၼ်းသူးတွင်းယႃႇပေႁႂ်ႈလႆႈၺႃးထႅင်ႈၼႆယူႇ။ ၼၢႆးမူၼ်းၸင်ႇဝူၼ်ႉၼႂ်းၸႂ်မၼ်းဝႃႈ တေသိုပ်ႇယူႇတီႈဝၢၼ်ႈၼႃးၶေႃၼႆႉထႅင်ႈၵေႃႈ ပီႈၼွင်ႉၸမ်ၸႂ်ၵေႃႈ သမ်ႉပေႃးဢမ်ႇမီးၽႂ်ယဝ်ႉ။ ဝၼ်းလႂ်ဝၼ်းလႂ်ၵေႃႈ ၵုမ်ႇၶူၵ်ႉၸႂ်လႆႈႁၼ်ၶိုၼ်း ဢၼ်ပူၼ်ႉမႃးသေ ပဵၼ်မႃးတိၵ်းတိၵ်းလႄႈ ၸႂ်ၼႆႉဢမ်ႇသိူဝ်းလႆႈသေဢိတ်းလႄႈ မၼ်းၸင်ႇဢွၼ်ဢဝ်ၸၢႆးၼွင်ႉသေ ဢွၵ်ႇဝၢၼ်ႈမႃးယဝ်ႉ။ ၵူၼ်းဝၢၼ်ႈၶဝ်ၸင်ႇထၢမ်ဝႃႈ ၼၢႆးမူၼ်း တေၵႂႃႇလႂ်ၶႃႈ။ ပႃႈၶမ်းလူႇထၢမ်ၼင်ႇၼၼ်လႄႈ ၼၢႆးမူၼ်းၸင်ႇတွပ်ႇဝႃႈ ႁႃးၼၢႆးလၢၼ် တေၶၢႆႉဝႃႈၼႆဢိူဝ်ႈ၊ တေၶၢႆႉၵႂႃႇလႂ်ၶႃႈ၊ ယူႇတီႈၼႆႈၸၢင်ႈပဵၼ်သင်၊ ဢမ်ႇၶႂ်ႈယူႇယဝ်ႉ။ ၶမ်းလူႇ တေႁွင်ႉပႃးလၢၼ်ၼၢႆးႁဝ်းၵႂႃႇၶႃႈႁႃႉ။ ၸႂ်ႈဢိူဝ်ႈ။ ပႃႈၶမ်းလူႇၶႃပူႇဢွၵ်ႇၼႆႉ ပဵၼ်ၵူၼ်းၶႅၼ်းၸႂ်သေတႃႉ ဢမ်ႇမီးလုၵ်ႈလၢင်းသေၵေႃႉလႄႈ ၵွပ်ႈၼႆ မၼ်းၸင်ႇဝႃႈ ၼၢႆး မိူဝ်းဝႄႉႁိူၼ်းႁဝ်းၵမ်းၼိုင်ႈၶႃႈလႄႈ၊ ၶႃႈၶႂ်ႈလၢတ်ႈမဵဝ်းၼိုင်ႈဢေႃႈ။ လူဝ်ႇလၢတ်ႈသင်ၵေႃႈ လၢတ်ႈတီႈၼႆႈလႆႈယူႇၼႃႇ။ ဢမ်ႇၸႂ်ႈၶႃႈ ပဵၼ်ႁိုဝ်ပဵၼ် မိူဝ်းဝႄႉတီႈႁိူၼ်းၵွၼ်ႇၶႃႈလႄႈ၊ ၸင်ႇၵွႆႈဢုပ်ႇၵၼ်လႆႈလီလီၶႃႈဢေႃႈ။ ၼၢႆးမူၼ်းၵေႃႈ ၸွမ်းပႃႈၶမ်းလူႇမိူဝ်းတီႈႁိူၼ်းယဝ်ႉ။ ပေႃးဝႃႈၽႅဝ်ႁိူၼ်းၼႆ ပႃႈၶမ်းလူႇၸင်ႇႁွင်ႉဢဝ်ၶိင်းလူင်မၼ်း လုင်းသွႆႈမႃးသေ ၶိင်းၼႆႉ ႁဝ်းႁွင်ႉၼၢႆးမူၼ်းမႃးလႄႇႁဝ်းဢိူဝ်ႈ။ ဢေႃႈ ဢေႃႈ ၼၢႆး မႃးၼင်ႈၶႃႈလႄႈ၊ သူတ်ႉၼမ်ႉၼဵင်ႈၶူမ်ၵွၼ်ႇၶႃႈလႄႈ ၼႆယူႇ။ ၼၢႆးမူၼ်းၵေႃႈ သူတ်ႉၼမ်ႉၼဵင်ႈၶူမ်သေ ပႂ်ႉထွမ်ႇဢၼ်ပႃႈၶမ်းလူႇၶဝ်တေလၢတ်ႈၼၼ်ႉယူႇ။ လုင်းသွႆႈၸင်ႇဝႃႈ လႆႈငိၼ်းၶၢဝ်ႇ လွင်ႈၼၢႆးႁဝ်းၶဝ်ၼႆႉ ႁဝ်းၶႃႈၵေႃႈ ၸႂ်ဢမ်ႇလီၸွမ်းတႄႉတႄႉၶႃႈယဝ်ႉ။ သၢင်ႇထုၼ်းၶႃၼၢင်းၼူၼ်းၵေႃႈ လႆႈဝႃႈ ၵၢမ်ႇႁၢႆႉတႄႉတႄႉၼေႃႈ။ ၼၢႆးမူၼ်း ဢိုၼ်ၼမ်ႉလၢႆးၵမ်းၼိုင်ႈသေ ဢိူဝ်ႈ တေၸၢင်ႈႁဵတ်းႁိုဝ်လႃႇ၊ သမ်ႉပေႃးပဵၼ်ၵႂႃႇယဝ်ႉလူး၊ ၵေႃႉဢၼ်တၢႆၵေႃႈ တၢႆယဝ်ႉလူး၊ ယၢပ်ႇၸႂ်ႁဝ်းၵေႃႈ ၵိုတ်းဝႆႉၵူၺ်းဢိူဝ်ႈ။ ဢဝ်တြႃးသႂ်ႇၸႂ် ယႃႇၸႂ်ဢိူဝ်ႈၼၢႆး။ ဢိူဝ်ႈ ဢဝ်တြႃးသႂ်ႇၸႂ် ဢၼ်ဝႃႈၼၼ်ႉ လၢတ်ႈငၢႆႈသေတႃႉၵေႃႈ ပဵၼ်ယၢပ်ႇဢိူဝ်ႈ။ ၶဝ်ဢွၼ်ၵၼ်ၵိုတ်းမိူင်ၵႂၢမ်းၶဝ်ယဵၼ်ၵႂႃႇၵမ်းၼိုင်ႈသေ ပႃႈၶမ်းလူႇၸင်ႇဝႃႈ ဢၼ်ၶႃႈႁွင်ႉၼၢႆးႁဝ်းမႃးၼႆႉ ၶႂ်ႈထၢမ်တူၺ်းလွင်ႈလၢၼ်ၸၢႆးၼၢႆးႁဝ်းဢေႃႈ။ ၼၢႆးမူၼ်းၸင်ႇထူၺ်ႈၸႂ်လူင်ၵမ်းၼိုင်ႈသေ ဢိူဝ်ႈ လၢၼ်ၸၢႆးလူင်ၼၼ်ႉ တၢႆႁိုဝ်ႁၢႆႁိုဝ်ၵေႃႈ ၼၢႆးပႆႇႁူႉၶၢဝ်ႇမၼ်းလီလီၵူၺ်း။ ၼၢႆးႁဝ်းၸွမ်းတွပ်ႇတူၺ်းလီလီယဝ်ႉၶႃႈႁႃႉ။ ဢိူဝ်ႈ တွပ်ႇတူၺ်းၵေႃႈ ၶႂ်ႈတိူၵ်ႈၸႂ်ယဝ်ႉဝႃႈ လၢၼ်ၸၢႆးဢွၼ်ႇၵေႃႉၼႆႉလူး ၼၢႆးႁဝ်းတေႁွင်ႉၵႂႃႇလႂ်ၶႃႈလႃႇ။ တေႁွင်ႉၵႂႃႇၸွမ်းၼၢႆးဢိူဝ်ႈ။ ၼၢႆးႁဝ်းသမ်ႉတေၵႂႃႇတၢင်းလႂ်ၶႃႈ။ ၼၢႆးမူၼ်းတေၵႂႃႇလႂ်ၼႆ မၼ်းဢမ်ႇၶႂ်ႈလၢတ်ႈလႄႈ မၼ်းၸင်ႇတွပ်ႇဝႃႈ ၵႂႃႇလႂ်ၼႆၵေႃႈ ဢမ်ႇၸၢင်ႈဝႃႈၼင်ႇၵဝ်ႇ ပေႃးဢွၵ်ႇဢၼ်ၼႆႉၵႂႃႇၼႆ ယူဝ်ႉၸႂ်တေၵတ်းၸႂ်လီ ၵတ်းယဵၼ်ဢိတ်းၼိုင်ႈလႄႈ ၼၢႆးၸင်ႇတႅပ်းတတ်းဝႃႈ တေဢွၵ်ႇဝၢၼ်ႈၼႆႉၼႆဢိူဝ်ႈ။ ၼၢႆးဢိူၺ်း ယႃႇပေၵႂႃႇလႂ်ယဝ်ႉၶႃႈ၊ မႃးယူႇၸွမ်းႁဝ်းႁေယဝ်ႉၶႃႈၼႃႇ။ လၢၼ်ၸၢႆးၼၢႆးႁဝ်းၵေႃႈ ႁဝ်းၶႃႈတေၶႂ်ႈယွၼ်းၵဵပ်းလဵင်ႉဝႆႉဢေႃႈ။ ၼၢႆးႁဝ်းတေဝႃႈႁိုဝ်လႃႇ။ ၼၢႆးမူၼ်းၵေႃႈ ပႆႇၸၢင်ႈဝႃႈႁိုဝ် မၼ်းဝူၼ်ႉၵႂၢင်ႈသေ မိူင်ဝႆႉယူႇတၢင်းႁိုင်ယဝ်ႉ။ လုင်းသွႆႈၵေႃႈ ၸင်ႇဝႃႈ ၸႂ်ႈတႄႉဢေႃႈၼၢႆး၊ ႁႃးသွင်ၵေႃႉၵေႃႈ ယွၼ်ႉပိူဝ်ႈဢမ်ႇမီးလုၵ်ႈလၢင်းလႄႈ ႁႃးတေၵဵပ်းလဵင်ႉဢဝ် ပဵၼ်လုၵ်ႈပဵၼ်လၢင်းႁႃးဢေႃႈ။ တေဢမ်ႇပၼ်မႆႈၸႂ်သင်ၶႃႈ၊ ၼၢႆးႁဝ်းၵေႃႈ ယူႇၸွမ်းႁဝ်း ဢမ်ႇလီၶႃႈႁႃႉ။ ၼၢႆးဝူၼ်ႉၵႂႃႇဝူၼ်ႉၶိုၼ်းသေ လွမ်တူၺ်းၼႃႈလၢၼ်မၼ်းယူႇ ၼႂ်းၵၢင်ၸႂ်မၼ်းတႄႉ တိုၼ်းဢမ်ႇၶႂ်ႈယူႇၼႂ်းဝၢၼ်ႈၼႆႉသေဢိတ်းလႄႈ တေဢဝ်လၢၼ်မၼ်းပၼ်ပိူၼ်ႈသေ ႁႂ်ႈလၢၼ်မၼ်းပဵၼ်လုၵ်ႈၵဵပ်း ဢၼ်ဝႃႈၼၼ်ႉၵေႃႈ မၼ်းဢမ်ႇလႆႈၸႂ်။ ၼၢႆးႁဝ်းတေဝႃႈႁိုဝ်ၶႃႈၼၢႆး။ လၢၼ်ၸၢႆးၼၢႆးႁဝ်းၼႆႉ ပၼ်ႁဝ်းၶႃႈႁေလႄႈ ပေႃးယႂ်ႇမႃး ႁဝ်းတေဝႆႉပၼ်ၵျွင်းသေ တေပၼ်ပဵၼ်လုၵ်ႈႁဝ်းၶႃႈဢေႃႈ။ ၼၢႆးႁဝ်းယႃႇမႆႈၸႂ်သင်ၶႃႈ။ ပႃၶမ်းလူႇဝႃႈၼင်ႇၼႆ။ ၼၢႆးယိပ်းဢဝ်မိုဝ်းၸၢႆးၼွင်ႉသေ မႃးယူႇၸွမ်းႁဝ်းၼေႃႈ၊ ႁဝ်းတေသိုဝ်ႉပၼ်ၵႃးဢွၼ်ႇလႄႈ တၢင်းလဵၼ်ႈၼမ်ၼမ်ဢိူဝ်ႈ။ ၸၢႆးၼွင်ႉႁၼ်တူၺ်းၼႃႈပႃၶမ်းလူႇသေ ဝႆႁူဝ်မၼ်းယူႇယဝ်ႉ။ ဢိူဝ်ႈ ၼၢႆး ၸၢႆးဢမ်ႇၶႂ်ႈယူႇ၊ ၸၢႆးတေယူႇၸွမ်းၼၢႆးႁဝ်းၵူၺ်းၼႆ။ ၼၢႆး ႁဝ်းမိူဝ်းယဝ်ႉၼၢႆး။ ငိၼ်းသဵင်ၸၢႆးၼွင်ႉႁႆႈသေ လၢတ်ႈၼင်ႇၼႆ။ ၼၢႆးမူၼ်းၵေႃႈ ပဵၼ်ဢၼ်တိူဝ်ႉၸႂ်တႄႉတႄႉ။ လုင်းသွႆႈၸင်ႇၶိုၼ်းလၢတ်ႈဝႃႈ ၼၢႆး ၼၢႆးႁဝ်းၵေႃႈ ယူႇၸွမ်းႁဝ်းတီႈၼႆႈသေ လၢၼ်ၼၢႆးႁဝ်းၵေႃႈ ပၼ်ႁဝ်းၵဵပ်းလဵင်ႉသေၶႃႈလႄႈ ဢမ်ႇလီၶႃႈၼႄႇ။ ၼၢႆးမူၼ်းဝႆႁူဝ်မၼ်းလွႆးလွႆးသေ ဢၢႆႈသၢင်ႇသွႆႈ ၵဝ်ဢမ်ႇၶႂ်ႈယူႇၼႂ်းဝၢၼ်ႈၼႆႉယဝ်ႉ။ လၢၼ်ၵဝ်ၼႆႉၵေႃႈ ၵဝ်ဢမ်ႇပၼ်ၽႂ်လႆႈ၊ ၼႆႉပဵၼ်လၢၼ်ဢူၵ်းလၢၼ်ၸႂ်ၵဝ်ဢိူဝ်ႈ၊ ၵဝ်ဢမ်ႇပၼ်လႆႈ၊ ၵဝ်တိုၼ်းဢမ်ႇပၼ်ၽႂ်လႆႈ။ ၼၢႆးမူၼ်းႁႆႈၵွတ်ႇလၢၼ်မၼ်းသေ လၢတ်ႈၼင်ႇၼၼ်ယူႇ။ ၼၢႆး ႁဝ်းမိူဝ်းယဝ်ႉ ႁဝ်းမိူဝ်း။ ၸၢႆးၼွင်ႉၵေႃႈ ႁႆႈသေ တုၵ်းမိူဝ်းယူႇတိၵ်းတိၵ်းလႄႈ ပႃၶမ်းလူႇ လုင်းသၢင်ႇသွႆႈၶဝ်ၵေႃႈ တုၵ်းယွၼ်းဢဝ်လၢၼ်မၼ်းယူႇတိၵ်းတိၵ်းလႄႈ ၼၢႆး ဝူၼ်ႉတူၺ်းလီလီၶႃႈလႄႈ ၶႆႈၸႂ်တေႃႇလၢၼ်ၼၢႆးႁဝ်းသေၵမ်း။ မိူဝ်းၼႃႈ ပေႃးဝႃႈမၼ်းယႂ်ႇမႃးၵႃႈသုင်မႃး ႁဝ်းၶႃႈၶႂ်ႈႁႂ်ႈမၼ်းမေႃပိင်ႇၺႃႇသေ မၢၵ်ႈမီးၸိူင်ႉၼင်ႇပိူၼ်ႈလႄႈ ၸင်ႇယွၼ်းဢဝ်ဢေႃႈ။ ပေႃးဝူၼ်ႉတူၺ်း တႃႇၸၢႆးၼွင်ႉမိူဝ်းၼႃႈၼႆ ပဵၼ်ဢၼ်ၸိုဝ်ႈၸႂ်ႈယူႇ။ ၵူၺ်းၵႃႈ ၼၢႆးမူၼ်းဢမ်ႇ ၽၢတ်ႇလႆႈလၢၼ်မၼ်းလႄႈ မၼ်းဝႆႁူဝ်မၼ်းသေ ၵဝ်ဢမ်ႇပၼ်လႆႈ။ လၢၼ်သၢင်ႇ လၢၼ်သၢင်ႇ ဢီႇၼၢင်းဢူၺ်း ပဵၼ်ႁိုဝ်ပဵၼ် ၵဝ်တေၶၢမ်ႇၶတ်းၸႂ်လဵင်ႉႁႂ်ႈလၢၼ်ၵဝ် ပေႃးပေႉတူဝ်လႆႈ မၼ်းဝႃႈၼႆသေ ႁွပ်ႇဢဝ်လၢၼ်မၼ်းလူင်းႁိူၼ်းၵႂႃႇယဝ်ႉ။ ႁွတ်ႈၽႅဝ်ထိုင်မႃးႁိမ်းတၢင်းၵႃး မၼ်းၸင်ႇႁႄႉၶီႇၵႃးတၢင်ႇၵုၼ်ႇလမ်းၼိုင်ႈသေ ၽၢတ်ႇယၢၼ်ဝၢၼ်ႈၼႃးၶေႃမႃးယူႇယဝ်ႉ။